မၢႆသွင် ဢၼ်ၶႂ်ႈၺႃးၼႆႉ ၽႂ်ၼႆ ပီႈၼၢင်းသႅင်ၼုမ်ႇ ၵူၼ်းႁွင်ႉၵႂၢမ်းၶႃႈ။ ဢၼ်ၼႆႉ ဢမ်ႇၶႂ်ႈၺႃးၵူၺ်းၼႃႇ ၵႆႉလႆႈၺႃးၼႃႇၶႃႈ။ ၼၢင်းသႅင်ၼုမ်ႇၼႆႉ ႁဵတ်းသင်လႄႈ ဢမ်ႇၶႂ်ႈၺႃးမၼ်း။ ပေႃးၵႂႃႇၺႃးမၼ်းၼႆ ၵူၼ်းထွမ်ႇတြႃးဢမ်ႇမီးၶႃႈ။ ၵူၼ်းထွမ်ႇတြႃးတႄႉ ဢမ်ႇၵႃႈႁိုဝ် ဢွင်ႇသၢၵ်ႈတြႃးမၼ်းၵေႃႈ ဢမ်ႇပႃးၶႃႈ။ ဢၼ်ၼႆႉၶႃႈယဝ်ႉ ဢၼ်တီႈႁဝ်းဢမ်ႇၶႂ်ႈထူပ်းၵၼ်ၼႃႇ။ ဢမ်ႇၶႂ်ႈထူပ်းသေတႃႉ သမ်ႉလိူၵ်ႈလိူၵ်ႈထူပ်း ဢၼ်ပိူၼ်ႈဝႃႈၼၼ်ႉၶႃႈၼႃႇ။ ဢမ်ႇထၢင်ႇတေထူပ်းၺႃး။ ႁဝ်းၵႂႃႇႁေႃးတြႃးတီႈမိူင်းၵိုင်ၶႃႈ။ ပီႈၼွင်ႉမိူင်းၵိုင်ၶဝ်ၼႆႉ ၶဝ်ဢမ်ႇႁဵတ်းၶႅပ်းဝႆႉပီၼႆႉ ဢၼ်ဝႃႈၼႆႉ ပိုၼ်ၶၢဝ်ႇ ၸဝ်ႈတေမႃးႁေႃးတြႃးၼႆႉ ပဵၼ်ၸဝ်ႈသီႇရိထမ်ႇမ ၵူၼ်းမႃးႁွင်ႉၵႂၢမ်းပဵၼ်ၼၢင်းသႅင်ၼုမ်ႇၼႆႉ ၶဝ်လူဝ်ႇႁဵတ်းၵေႃႉဝၢင်းဝၢင်း ၶဝ်ၵေႃႈဢဝ်သႂ်ႇလေႃးၵၼ်ၶႃႈ။ ၼၼ်ႉၶႃႈ။ ပဵၼ်တီႈမၢႆတွင်းတႃႇၸဝ်ႈတေႃႇၸူဝ်ႈၼႃႇ။ ၵွပ်ႈၼၼ်လႄႈ ဢၼ်ပိူၼ်ႈဝႃႈ မုၼ်ၸၢင်းသီႇရိထမ်ႇမၼႆႉ ပိူၼ်ႈပေႃးႁူႉ မိူဝ်ႈလဵဝ် ပိူၼ်ႈႁွင်ႉဝႃႈႁိုဝ် မုၼ်ၸဝ်ႈမင်းသႃႇၼႆ ၶဝ်ဝႃႈၵၼ်ၼႃႇ။ ႁဝ်းသမ်ႉမႃးႁေႃးတြႃးတီႈသႅၼ်ဝီႁေမိူဝ်းၶႃႈ။ ပၢႆႉဢၼ်ၼၼ်ႉ မၼ်းဝႆႉၸွမ်းတၢင်းလူင်ၶႃႈၼႆ ပိူၼ်ႈၵႂႃႇ ပိူၼ်ႈဝႃႈ ပိူၼ်ႈႁၼ်ၵူႈၵေႃႉ။ ႁဝ်းသမ်ႉႁူႉ ႁဝ်းသမ်ႉယူႇၼိူဝ်ၵႃး ၽႃၵႃးသမ်ႉမၢၼ်လမ် ႁဝ်းဝႃႈ ၽႂ်လႂ်ပေႉႁဵတ်းလိၵ်ႈၽိတ်ႉၸႃႇ မၼ်းပေႉယႂ်ႇဢေႃႈ ႁဝ်းဝႃႈၼႆၵေႃႈ ၽိတ်ႉၸႃႇမင်ႇၵလႃႇသွင်ယူႇၼႆၵေႃႈ ၽိူဝ်ႇႁဝ်းပေႃႉႁဝ်းၸၼ်မႃး ဢၵျွင်းမႃးပဵၼ်ႁၢင်ႈတူဝ်ၵဝ်ႇပႅတ်ႈယဝ်ႉၼေႃႈ။ ဢၼ်ၼႆႉမၼ်းလီပဵၼ်ၶႃႈ ဢမ်ႇလီပဵၼ်။ ဢမ်ႇႁိုင်ဢမ်ႇၼၢၼ်း ပူၼ်ႉမႃး မိူဝ်ႈ 3 ဝၼ်းၼႆႉၶႃႈ 23 24 ႁဝ်းၵႂႃႇႁေႃး ၵႂႃႇတၢၼ်ႈၶၢႆႉၶႃႈ တီႈမိူင်းၸီး ၵူတ်ႉၶၢႆ မိူင်းၸီးၵူတ်ႉၶၢႆ လုၵ်ႉၵူတ်ႉၶၢႆၵႂႃႇမွၵ်ႈ 1 ၸူဝ်ႈမူင်းပၢႆၶႃႈ။ ပူႇၵၢင်ႉၶဝ်လၢတ်ႈၼႄၵူၼ်းဢၼ်တေၵႂႃႇပိုၼ်ၶၢဝ်ႇဝႃႈ ပေႃးပၢင်ပွႆးႁဝ်းၼႆႉ ဢၼ်တေမႃးႁေႃးတြႃးၼႆႉ ပဵၼ်ၸဝ်ႈၶူးသီႇရိထမ်ႇမ ဢၼ်တေမႃးႁွင်ႉၵႂၢမ်းသမ်ႉပဵၼ် ၸၢႆးဝိမလလႄႈ ၼၢင်းၸေႃးယဵၼ်ႇသီႇပေႃႉ။ ဢၼ်ၼၼ်ႉၶႃႈၼႃႇ လၢတ်ႈသေၶႃႈဝႃႈ ၵူၼ်းဢၼ်ဢဝ်ၵႂႃႇပိုၼ်ၽၢဝ်ႇႁဝ်းဝႃႈႁိုဝ်ၶႃႈ ဢၼ်တေမႃးႁေႃးတြႃးလႄႈ ပဵၼ်ၸဝ်ႈၶူးဝိမလ။ ဢၼ်ၼၼ်ႉတႄႉ ၶႅၼ်းဢေႃႈၶႃႈ ၶႅၼ်းဢေႃႈ ၸဝ်ႈၶူးဝိမလ မီးလၢႆပႃး။ ဢၼ်တေမႃးႁွင်ႉၵႂၢမ်းၼႆႉ ပဵၼ်ၸၢႆးသီႇရိထမ်ႇမလႄႈ ၼၢင်းၸေႃးယဵၼ်ႇၼႆၶႃႈဝႃႈ။ ၵႂၢမ်းတႆးႁဝ်းဝႃႈ ၼၢၼ်းတၢႆယိၼ်းၸေး ၼၢၼ်းတၢႆၺႃးၸေးၶႃႈ။ ဢၼ်ၼႆႉ ပေႃးတၵႃႇႁဝ်းၶဝ် ၵူၼ်းၼုမ်ႇႁဝ်းၶဝ် တွင်းၼႆၵေႃႈ တွင်းဢၼ်ဝႃႈ မုၼ်ၸဝ်ႈမင်းသႃႇၼႆၵေႃႈ လႆႈဢေႃႈၼႃႇ။ ႁဝ်းၵေႃႈ ၵႂႃႇႁဵတ်းပၢင်တၢၼ်ႈၶၢႆႉတီႈမူႇၸေႊၶႃႈ။ ၼႆႉ ပႃးတင်းၸဝ်ႈၸိူဝ်းၵေႃႇမိူင်းႁဝ်း ၵူၼ်းၵႄႇပၢင်ထၢမ်ၶႃႈဝႃႈ ၽႂ်လႂ်ႁူႉၸၵ်း မႄႈၶူးၶိူဝ်းသႅၼ်ၼႆႉ မီးယူႇမွၵ်ႈ ၵူၼ်း 200-300 ၼႆႉ မီးမွၵ်ႈ 30 ၶႃႈ။ ၽႂ်လႂ်ႁူႉၸၵ်း လုင်းၸိူဝ်းၵေႃႇမိူင်းၼႆႉ ယုၵ်ႉမိုဝ်းမူတ်းၶႃႈ။ ၽိူဝ်ႇမႃးထၢမ် ၽႂ်လႂ်ႁူႉၸၵ်း ၸဝ်ႈသီႇရိထမ်ႇမၼႆႉ မီးၸဵတ်းၵေႃႉဝႆႉၶႃႈ။ ႁဝ်းယွၼ်းထၢမ် ၼႂ်းပၢင်ၼႆႉလူး ဢမ်ႇပႃးသင်ႇၶႃႇၸဝ်ႈၵၼ်ၼႃႇ။ ၽႂ်လႂ်ႁူႉၸၵ်း ၸဝ်ႈသီႇရိထမ်ႇမ ယုၵ်ႉမိုဝ်းယိုၼ်ႈလူး။ သႃႇထု မီးယူႇ 10 ပၢႆၶႃႈ။ ဢၼ်ပႆႇယုၵ်ႉမိုဝ်းလႄႈ ဢၼ်ႁူႉၸၵ်းၸဝ်ႈၼႆႉ ပဵၼ်ၵူၼ်းၶိုတ်းၵၢပ်ႈ ၵွပ်ႈပိူဝ်ႈၶဝ်ဢမ်ႇမေႃလဵၼ်ႈၾဵတ်ႉပုၵ်ႉ ယဝ်ႉၵေႃႈဝႃႈၼႆ မၼ်းမီးလႅင်းၽူင်းၼႆ ၶဝ်ဢမ်ႇႁူႉၸၵ်းႁဝ်း။ ၸၢင်ႈယုၵ်ႉမိုဝ်းပဵၼ်တႆးဝဵင်းလၢႆလၢႆၶႃႈၼၼ်ႉၼႃႇ။ မိူဝ်ႈလဵဝ်ပိူၼ်ႈဝႃႈ မင်းသႃႇၾဵတ်ႉပုၵ်ႉ ၶဝ်ဝႃႈႁဝ်းၼႆႉ ၵေႃႈမၼ်းၼႆႉယွၼ်းတူင်ႉတၵ်ႉဝႆႉၵႃႈၼႆႉၶႃႈၼႃႇ။ ၵမ်း တေဝႃႈၸဝ်ႈၼႆႉ ပေႃးထၢၼ်ႇဢယွႆႈသင်ၶျေႃးလႄႈ မေႃမႃးလၢတ်ႈၶႆႈၶူဝ်လီ ၸဝ်ႈသြႃႇၶႃႈ ယူႇတီႈပဵၼ်တွၵ်ႇတႃႇၸၼ်ႉၸွမ် လၢတ်ႈၵႂႃႇတင်းၼမ် လွင်ႈၵၢၼ်ႁဵၼ်း လႄႈ လွင်ႈၵၢၼ်တႃႇလုၵ်ႈဢွၼ်ႇၼုမ်ႇႁဝ်းၶိုၼ်ႈယႂ်ႇၼႆႉ ၸဝ်ႈႁဝ်းသမ်ႉ ယူႇတီႈမႃးဢဝ်ၸဵင်ႇတြႃး ၸဵင်ႇၼႂ်းသႃႇသၼႃႇၽြႃးပဵၼ်ၸဝ်ႈႁဝ်း ႁႂ်ႈမႃးၵမ်ႉထႅမ် ဢၼ်ၸဝ်ႈၶူးလၢတ်ႈၵႂႃႇဝႃႈ ၵၢၼ်ပူၵ်းပွင်ၼမ်ႉၵတ်ႉၵူၼ်းၼုမ်ႇ ၵၢၼ်သၢင်ႈၼမ်ႉၵတ်ႉၵူၼ်းၼုမ်ႇၼႆႉ ဢၼ်ၸွမ်းၼင်ႇႁူဝ်ၶေႃႈပိူၼ်ႈပၼ်ဝႆႉ တီႈၸဝ်ႈလူဝ်ႇမႃးလၢတ်ႈမိူဝ်ႈၼႆႉၶႃႈ။ ၵွပ်ႈၼႆ ႁဝ်းယူႇတီႈၸဵင်ႇ ဢေႃႈ တူဝ်ႁၢႆၼေႃႈ ဝၢၼ်ႈၶဝ်ဢၼ်ဢိၼ်ႇၵၼ်ၼေႃႈ ၼႆႉၼႃႇ။ ၵွပ်ႈၼၼ်လႄႈ တေမႃးဢဝ်ၸဵင်ႇတြႃး ၸဵင်ႇသႃႇသၼႃႇ ႁႂ်ႈၵမ်ႉထႅမ်ပၼ်ၵူၺ်း။ ၸူဝ်ႈႁဝ်းဢမ်ႇပႆႇလႆႈဢဝ်ၸဵင်ႇတြႃး ၸဵင်ႇသႃႇသၼႃႇ မႃးၵမ်ႉထႅမ် ႁဝ်းၶႃႈမႃးထွမ်ႇတြႃးလၢႆး ဢၼ်ၸဝ်ႈႁဝ်းၵႆႉလၢတ်ႈၼႄတႃႇသေႇ။ လၢႆးထွမ်ႇတြႃး မီးမိူၼ်ၼင်ႇမေႃႈႁူၵ်းလုၵ်ႈ ဢေႃႈ မေႃႈသီႇလုၵ်ႈၼႆႉ ၼႂ်းတြႃးၼႄဝႆႉ တႄႉဢမ်ႇၸႂ်ႈ မၼ်းတႅၵ်ႈၼႄတြႃးဝႆႉၶႃႈ။ ၽြႃးပဵၼ်ၸဝ်ႈႁေႃးလႆႈ ပဵၼ်တႅၵ်ႈၼႄသင်ႇၶႃႇ။ မေႃႈမၢႆၼိုင်ႈ ပိၵ်ႉၽႃႁူမ်ႇဝႆႉ ၼႂ်းမၼ်းမီးသင်ၼႆၶႃႈ။ မေႃႈမၢႆသွင်ၶႃႈ မၢႆၼိုင်ႈ ၵႃႈၸဵင်ၼႆႉ ၽုၺ်ႇၽႃႁူမ်ႇမၼ်းဝႆႉ ၼႂ်းမၼ်းမီးသင်။ မၢႆသၢမ်သမ်ႉ ၼႂ်းမၼ်းတဵမ်ဝႆႉပိုၵ်းပိုၵ်းႁေ ၼမ်ႉတဵမ်ဝႆႉၶႃႈၼေႃႈ၊ မီးၽုၺ်ႇၽႃႁူမ်။ မၢႆသီႇၼႆႉသမ်ႉ ၼမ်ႉတဵမ်ဝႆႉႁေ ပိၵ်ႉၽႃႁူမ်ဝႆႉၼႆႉ လၢႆးထွမ်ႇမီးသီႇဢၼ်ၼႆၶႃႈ။ မၢႆၼိုင်ႈ တၢင်းႁူႉ ပဵၼ်ၵူၼ်းဢၼ်မီးတၢင်းႁူႉတၢင်းႁၼ်သင် ဢမ်ႇပေႃးၼမ်ၶႃႈၶႃႈဝႃႈ။ ယဝ်ႉၵေႃႈ ဢမ်ႇမႃးထွမ်ႇ၊ ပေႃးမႃးထွမ်ႇၵေႃႈ မၼ်းတင်ႈၸႂ်ထွမ်ႇ၊ ဢမ်ႇပႃးၸႂ်ထွမ်ႇ၊ ဢမ်ႇတႅမ်ႈဢမ်ႇမၢႆသင်ၶႃႈဝႃႈၼႆ။ ပိၵ်ႉၽႃႁူမ်မၼ်းႁေထွမ်ႇ ၵူၼ်းမၢႆၼိုင်ႈၶႃႈၼႃႇ။ ပေႃးပဵၼ်ၼႂ်းဝဵင်းၼႆႉ မႃးၼင်ႈထွမ်ႇၵေႃႈ မိုဝ်းတီႉလၢႆႉယူႇၶႃႈၼႃႇ။ မၢႆသွင်ၼႆႉ သမ်ႉမိူၼ်ႁိုဝ်ၶႃႈလႃႇၼႆ ၼႂ်းမၼ်းမီးသင်ၽုၺ်ႇၽႃႁူမ်မေႃႈဝႆႉၶႃႈ။ ဢၼ်ၼႆႉသမ်ႉမိူၼ်ၼင်ႇဝႃႈ ႁဝ်းၶႃႈတၢင်းႁူႉပႆႇၼမ် တၢင်းႁၼ်ပႆႇယႂ်ႇ တြႃးပႆႇပေႃးမီး ၵူၺ်းၼႃႇ မႃးထွမ်ႇပွၵ်ႈၼႆႉ ၶႃႈတေပႃးၸႂ်ႁေထွမ်ႇ တေမၢႆတေတွင်းဢဝ်သေလႄႈထွမ်ႇ တေထွမ်ႇႁႂ်ႈလႆႈၸဵပ်းၸွမ်းဝႆႉၼႂ်းၸႂ်ၼႆႉ မၢႆသွင်။ မၢႆသၢမ်ၼႆႉသမ်ႉႁဵတ်းႁိုဝ် တၢင်းၼမ်ႉလႄႈတဵမ်ဝႆႉၶႃႈ ၵူၺ်းၽုၺ်ႇၽႃႁူမ်မၼ်း။ ပဵၼ်သမ်ႉဝႃႈၵေႃႈ ပဵၼ်တွၵ်ႇတႃႇၸဝ်ႈၶူးလူင် ပဵၼ်ၽူႈတၢၼ်ႈၶႆႈလူင်ၵေႃႈယဝ်ႉ ၵူၺ်းၼႃႇ ၼင်ႇႁိုဝ်တြႃးၼႆႉ တေလႆႈမႃးၼမ်ထႅင်ႈ တၢင်းႁူႉတေလႆႈၼမ်ထႅင်ႈ ၵဝ်ၶႃႈတေၽုၺ်ႇႁူဝ်ၸႂ် ၽုၺ်ႇႁူ တေတႅမ်ႈ တေတွင်း တေမၢႆ တေယွၼ်းမႃႇၼသေ ထွမ်ႇထႅင်ႈၼႆၶႃႈ။ မၢႆသီႇၼႆႉသမ်ႉ ပိၵ်ႉၽႃႁူမ်မၼ်းႁေ ၼမ်ႉၵေႃႈတဵမ်ဝႆႉမိူၼ်ႁိုဝ်လႃႇၼႆ ၵဝ်ပဵၼ်ၸဝ်ႈၶူးမေႃလူင် ၵဝ်ပဵၼ်ယဝ်ႉပွႆႉ MA BA ၵဝ်ပဵၼ်ၽူႈတၢၼ်ႈၶႆႈ ၵဝ်ပဵၼ်ၽူႈၵွၼ်းႁူင်းႁဵၼ်း ၵဝ်ပဵၼ်ၸိတ်ႉႁေလူင်ယဝ်ႉ မွၵ်ႈမၼ်းႁေႃးၵေႃႈဢမ်ႇထွမ်ႇ ၵေႃႈဢမ်ႇထွမ်ႇၵေႃႈ ၵဝ်တေဢမ်ႇမၢႆဢမ်ႇတွင်းဢဝ် ၼင်ႈလၢႆလၢႆၵူၺ်းဝႃႈ။ ပေႃးၼၼ် တၵႃႇႁဝ်းၶဝ် တေၶႂ်ႈပဵၼ်မေႃႈလုၵ်ႈလႂ်ၶႃႈ။ မၢႆသၢမ်လႄႈ မၢႆသွင်ၶႃႈၼေႃႈ။ သႃႇထု ႁႂ်ႈလႆႈပဵၼ်ၼၼ်သေၵမ်းၼေႃႈ။ ၼႆႉပဵၼ်လၢႆးထွမ်ႇတြႃးၼႆၶႃႈၼႃႇ။ ၵေႃႈၼႆ ၽွၼ်းလီ ဢၼ်ႁဝ်းၼင်ႈထွမ်ႇတြႃး ပဵၼ်သမ်ႉဝႃႈ ပဵၼ်ပၢင်တၢၼ်ႈၶႆႈၵေႃႈ ၸဝ်ႈၶဝ်တႄႉ ဢမ်ႇပေႃးမေႃတၢၼ်ႈၶႆႈ တေဢဝ်တြႃးႁႂ်ႈလၢတ်ႈၵႂႃႇ မိူၼ်တင်းဝႃႈ ၸုၵ်းလႄႈႁေႃးတြႃးၵူၺ်းၶႃႈ။ ၵွပ်ႈၼႆ ၽွၼ်းလီ ဢၼ်လႆႈထွမ်ႇတြႃး မီးႁႃႈပႃးၼႆၶႃႈဝႃႈ မီးႁႃႈပိူင်။ ၼိုင်ႈၼႆႉ ႁဝ်းၶႃႈတေလႆႈထွမ်ႇငိၼ်း တြႃးပုၵ်ႈမႂ်ႇ တၵႃႇၶဝ်မႃးထွမ်ႇၼႆႉ မီးပဵၼ် 11 ပႃး 11 ၵေႃႉၼႆႉ ပေႃးႁဝ်းမႃးထွမ်ႇၼႆ တြႃးမႂ်ႇၼႆႉ ႁဝ်းဢမ်ႇလႆႈငိၼ်းၶႃႈ။ လွင်ႈဢၼ်မႂ်ႇမႂ်ႇၼႆႉ ဢမ်ႇလႆႈငိၼ်း။ မၢႆသွင်ၼႆႉ လွင်ႈလႂ်ပႆႇၸႅင်ႈ တေလႅင်းပၢင်ႇမႃး။ မိူဝ်ႈဝႃႈႁဝ်းၼင်ႈႁႂ်ႈထွမ်ႇဢုပတေႇ ထွမ်ႇၵူတ်ႇမၢႆ ဢၼ်ႁဝ်းဢမ်ႇယၢမ်ႈထွမ်ႇ ဢၼ်ႁဝ်းဢမ်ႇၸႅင်ႈၼႆႉ ပေႃးထွမ်ႇမၼ်းတေၸႅင်ႈမႃးၶႃႈ။ တြႃးၵေႃႈမိူၼ်ၵၼ်ၶႃႈယဝ်ႉ။ မၢႆသၢမ် ၸႂ်ၵႂၢင်ႈၵႃးထၢင်ႇ တေပၢင်ႇသႂ်ၸိုၼ်ႈ ဢၼ်ႁဝ်းၸႂ်ၵႂၢင်ႈထၢင်ႇထိူမ်ၼိူဝ်တြႃးၶႃႈ။ တြႃးၽြႃးပဵၼ်ၸဝ်ႈၼႆႉ ၸွင်ႇၸႂ်ႈတႄႉႁႃႉ၊ ၸွင်ႇလႆႈတႄႉႁႃႉ၊ ပေႃးႁဵတ်းၸွမ်းၼႆ ပေႃးလူႇတၢၼ်းၼႆ ၸွင်ႇမီးၵုသူဝ်ႇတႄႉႁႃႉ။ ဢၼ်ၼၼ်ႉၵေႃႈ မုၼ်ၸဝ်ႈလွၵ်ႇၵိၼ်ႁဝ်း လႅၼ်ၵိၼ်ႁဝ်း ဝၼ်းဝၼ်းၵေႃႈယူႇၼႆ ၸိူင်ႉၼႆၵေႃႈ ၵႆႉမီးၶႃႈၼႃႇ။ ၵွပ်ႈၼႆ ၸႂ်ဢၼ်ထၢင်ႇၼိူဝ် ထၢင်ႇထိူမ်ၼိူဝ်တြႃးၼႆႉ တေလႅင်းပၢင်ႇမႃးၶႃႈ။ မၢႆသီႇ ဢမ်ႇဝူၼ်ႉတိုၼ်ႈၽိတ်းတၼ် တေႁၼ်ၸိုဝ်ႈၸႂ်ႈၶႃႈ။ ဢၼ်ႁဝ်းဝူၼ်ႉၽိတ်း ႁဝ်းပဵၼ်ပုထုၸၼ်ၼႆ ႁဝ်းယၢမ်ႈတိုၼ်းဝူၼ်ႉၽိတ်းၼိူဝ်ပိူင်တြႃးၶႃႈ။ ၵွပ်ႈၼႆ ပေႃးမႃးထွမ်ႇၼႆ တေလႆႈတၢင်းႁၼ်ၸိုဝ်ႈၸႂ်ႈမၼ်းမႅၼ်ႈမႃး။ မၢႆႁႃႈသမ်ႉ ၽူႈလႆႈထွမ်ႇထမ်း ၸႂ်သႂ်ငမ်းယဵၼ်ၼႆ ၵူၼ်းထွမ်ႇတြႃးၶဝ်ၼႆႉ ပေႃးတၢင်းႁူႉၼမ်မႃး တြႃးၼမ်မႃးၼႆ တေပၼ်တၢင်းၵတ်းယဵၼ်ၼႆ ၼႆႉၵေႃႈပဵၼ် ဢၼ်ႁဝ်းလၢတ်ႈၼႄလွင်ႈထွမ်ႇမိူဝ်ႈၼႆႉၶႃႈ မီးသွင်ပိူင်ၼႃႇ။ ၵမ်းၼႆႉ ဢၼ်ဝႃႈႁႂ်ႈမႃးၵမ်ႉထႅမ်ပၼ် ၸဝ်ႈၶူးႁဝ်းၶဝ်လၢတ်ႈၵႂႃႇမိူဝ်ႈၵႆႈ ဢၼ်ၸဝ်ႈၶူးလၢတ်ႈၵႂႃႇ တႃႇၵူၼ်းၼုမ်ႇႁဝ်းၶႃႈ လမ်ႇလွင်ႈတႄႉ ပိူၼ်ႈဝႃႈႁိုဝ်လႃႇၼႆ တႃႇတေပူၵ်းပွင်ဝၢၼ်ႈမိူင်း ႁႂ်ႈပူၵ်းပွင်တီႈပၢႆးပိၺ်ႇၺႃႇ တႃႇတေပူၵ်းပွင်ပၢႆးပိၺ်ႇၺႃႇသမ်ႉ လူဝ်ႇလႆႈပူၵ်းပွင်တီႈၵူၼ်း။ တႃႇပူၵ်းပွင်တီႈၵူၼ်းသမ်ႉ ပိူင်ၵၢၼ်ႁဵၼ်းလမ်ႇလွင်ႈ။ ပေႃးပိူင်ၵၢၼ်ႁဵၼ်းႁဝ်းၽိတ်း ပိူင်ၵၢၼ်ႁဵၼ်းႁဝ်းပိူင်ႈၼႆၵေႃႈ ဢၼ်လုၵ်ႈဢွၼ်ႇ ဢၼ်တေႁပ်ႉတၢင်းႁူႉႁဝ်းၵေႃႈ ၸိူင်ႉၼင်ႇၸဝ်ႈၶူးမႁႃႇတွၵ်ႇတႃႇႁဝ်းဝႃႈမိူဝ်ႈၵႆႈၶႃႈ ဢဝ်ၵူဝ်းရီးယႃး ၸပၢၼ်ႇၽိတ်းၵၼ်ၼႃႇ၊ ဢဝ်ၶႄႇလႄႈၵူဝ်းရီးယႃးၽိတ်းၵၼ် ၵွပ်ႈပိူဝ်ႈသင် ပိူင်ၵၢၼ်ႁဵၼ်းမၼ်း ႁဵတ်းႁႂ်ႈၽိတ်းၵၼ်ၶႃႈ။ ဢဝ်မၢၼ်ႈႁဵတ်းတႆးၽိတ်းၵၼ် ၸိူင်ႉၼၼ်ၶႃႈၼေႃႈ၊ ဢဝ်မၢၼ်ႈႁဵတ်းထႆးၶႃႈၼေႃႈ မိူၼ်ၵၼ်ၼႃႇ။ ၸိူင်ႉၼၼ် ဢၼ်ၸဝ်ႈၶူးလၢတ်ႈၵႂႃႇၼၼ်ႉၼႆႉ ၵွပ်ႈပိူဝ်ႈသင် ၶႂ်ႈႁႂ်ႈလုၵ်ႈဢွၼ်ႇႁဝ်း မီးတၢင်းႁူႉပိၺ်ႇၺႃႇယူႇ ၵူၺ်းၼႃႇ ပိူင်ၵၢၼ်ႁဵၼ်းၽိတ်းဝႆႉလႄႈ ဢဝ်ၵူၼ်းၽိတ်းၵၼ် လီၵူဝ်တႄႉတႄႉၶႃႈၼႃႇ။ ပဵၼ်ၽေးၶဵၼ်လူင်တေႃႇလေႃးၵႃႉၶႃႈ။ ၵူၼ်းၼုမ်ႇမိူဝ်ႈၼႆႉ တေပဵၼ်ၵူၼ်းလူင်မိူဝ်ႈၽုၵ်ႈ။ ၸဝ်ႈၵႆႉလၢတ်ႈတႃႇသေႇ လုၵ်ႈဢွၼ်ႇမိူဝ်ႈၼႆႉသမ်ႉ တေပဵၼ်ၵူၼ်းလူင်မိူဝ်ႈၽုၵ်ႈ၊ လုၵ်ႈႁဵၼ်းမိူဝ်ႈၼႆႉ တေပဵၼ်ၶူးသွၼ်မိူဝ်ႈၽုၵ်ႈၶႃႈ။ ၸဝ်ႈသၢင်ႇမိူဝ်ႈၼႆႉ တေပဵၼ်သင်မိူဝ်ႈၽုၵ်ႈၶႃႈ၊ ပဵၼ်ၸဝ်ႈသြႃႇမိူဝ်ႈၽုၵ်ႈၶႃႈ။ ၸဝ်ႈသြႃႇမိူဝ်ႈၼႆႉၶႃႈလူး တေပဵၼ်သင်မိူဝ်ႈၽုၵ်ႈ၊ ပဵၼ်ၸရေးၶႃႈ။ ဢၼ်ၼၼ်ႉတႄႉ ႁဝ်းမႃးပဵၼ်ၸရေးၶႃႈၼႃႇ၊ ပဵၼ်ၸဝ်ႈသြႃႇလူင်ၼႆၵေႃႈလႆႈဢေႃႈၼႃႇ။ လုၵ်ႈဢွၼ်ႇဢၼ်တေယႂ်ႇမႃးလူၺ်ႈ ဢမ်ႇမီးၵၢၼ်ႁဵၼ်း ပၢႆးပိၺ်ႇၺႃႇသင်ၼၼ်ႉ မိူဝ်းၼႃႈဢၼႃႇၵၢတ်ႈ တႃႇဝၢၼ်ႈမိူင်းၸိူဝ်ႉၶိူဝ်းႁဝ်းၼႆႉ ပဵၼ်ဢၼ်ၼၵ်းၸႂ်ၶႃႈ၊ ပဵၼ်ဢၼ်လီၵူဝ်တႄႉတႄႉ တၵႃႇၶဝ်ဝႃႈၼေႃႈ။ လုၵ်ႈဢွၼ်ႇ ၵူၼ်းၶိူဝ်းလႂ်ၵေႃႈယဝ်ႉ ဢၼ်ဢမ်ႇမီးၵၢၼ်ႁဵၼ်း ဢၼ်ဢမ်ႇမီးတၢင်းႁူႉပၢႆးပိၺ်ႇၺႃႇသေ ယႂ်ႇမႃးၵႃႈသုင်